ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၼႆၶႃႈၼေႃႈ။ ၶႃႈၵေႃႈ လႆႈသင်ႇမႃး ၶွင်တၢင်းတိၵ်ႉတွၵ်ႉ ၼႆၶႃႈၼေႃႈ။ လႆႈသင်ႇမႃး ၶွင်တၢင်းတိၵ်ႉတွၵ်ႉ ၼႆၶႃႈၼေႃႈ။ သင်ႇမႃး မိူဝ်ႈပူၼ်ႉမႃး 3 ဝၼ်းၶႃႈၼေႃႈ ၵေႃႈႁွတ်ႈထိုင်မႃးယဝ်ႉ ၼႆၶႃႈ။ ၵႃႈၶၼ်မၼ်းၵေႃႈ 138 ဝၢတ်ႇ ၼႆၶႃႈၼေႃႈ။ ၵႃႈၶၼ်မၼ်းၵေႃႈ တႅမ်ႈဝႆႉၵႃႈၼႆႉၶႃႈၼေႃႈ 138 ဝၢတ်ႇ။ တၢင်းၼႂ်းမၼ်းပဵၼ်ဢီႈသင်ၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ တၢင်းၼႂ်းမၼ်း ၶႃႈတေဢဝ်ဢွၵ်ႇမႃးၼႄပီႈၼွင်ႉႁဝ်းၶႃႈ သွင်ထူင်လဵၵ်ႉလဵၵ်ႉဢွၼ်ႇၶႃႈၼေႃႈ။ သွင်ထူင်လဵၵ်ႉလဵၵ်ႉဢွၼ်ႇ ၼႆႉပဵၼ်ၸိူဝ်ႉဢီႈသင်ၼႆၶႃႈၼေႃႈ ၸိူဝ်ႉမၢၵ်ႇတီႇၶႃႈၼေႃႈ။ ပီၼႆႉတႄႉ တေလႆႈၵိၼ်မၢၵ်ႇတီႇၸေႃးၶႃႈၼေႃႈ။ တေလႆႈၵိၼ်မၢၵ်ႇတီႇၸေႃး။ ႁဵတ်းသင် မၢၵ်ႇတီႇမိူင်းထႆးၼႆႉ ပႄႉၵႃႈတႄႉၵႃႈဝႃႈ သွင်ထူင်ဢွၼ်ႇၼႆႉၼႃႇ ၸိူဝ်းၼႆႉၶႃႈ ဝႃႈၼႆ 68 ဝၢတ်ႇၼႆၶႃႈၼေႃႈ။ ၼိုင်ႈထူင်ၼႆႉ 68 ဝၢတ်ႇၶႃႈၼေႃႈ။ ပေႃးသွင်ထူင်ၵေႃႈ တေပဵၼ်ယူႇတီႈ 138 ဝၢတ်ႇ ပႃးၵႃႈသူင်ႇၼႆၶႃႈၼေႃႈ။ ၼိုင်ႈထူင်ဢွၼ်ႇၼႆႉ မီး 200 ၵႅၼ်ႇၼႆၶႃႈၼေႃႈ။ 200 ၵႅၼ်ႇ 200 ၵႅၼ်ႇၶႃႈၼေႃႈ။ ပေႃးသွင်ထူင်ၵေႃႈ တေမီး 400 ၵႅၼ်ႇၼႆၶႃႈၼေႃႈ။ ပေႃးၽုၵ်ႇၼႆၵေႃႈ ၼိုင်ႈႁူးၼႆႉ ႁႂ်ႈၽုၵ်ႇ 3 မဵတ်ႉၼႆၶႃႈၼေႃႈ။ ၶႃႈဝႃႈ ဢၼ်ၼႆႉ ဢေႇၼႃႇၼႆၼေႃႈ ဢေႇၼႃႇ ဢမ်ႇပေႃးယဝ်ႉၼႆ။ မိူဝ်ႈၵႆႈၶႃႈၶိုၼ်းၵႂႃႇသိုဝ်ႉတီႈလၢၼ်ႉၶႃႈၼေႃႈ ၼႆႉတႄႉလႅတ်းၼႃႇၶႃႈၼေႃႈ။ ဢၼ်ၼႆႉသမ်ႉထူင်ၼိုင်ႈၶႃႈၼေႃႈ ဢၼ်ၼႆႉထူင်ၼိုင်ႈၶႃႈၼေႃႈ။ ၵႃႈၶၼ်မၼ်းယူႇၵႃႈၼႆႉၶႃႈၼေႃႈ ၵႃႈၶၼ်မၼ်းတႄႉပဵၼ် 400 ၵမ်းလဵဝ်ၶႃႈၼေႃႈ။ 400 ဝၢတ်ႇၶႃႈၼေႃႈ 400 ငိုၼ်းထႆး ၵႃႈတီႈၵႃႈဝႃႈ မၢၵ်ႇတီႇၶႃႈၼေႃႈ မၢၵ်ႇတီႇ ဢၼ်မဵဝ်းမိုၼ်ႇမိုၼ်ႇၼၼ်ႉၶႃႈၼေႃႈ မဵဝ်းမိုၼ်ႇမိုၼ်ႇ။ ပီၼႆႉၵေႃႈ ၸၢမ်းၽုၵ်ႇတူၺ်းမၢၵ်ႇတီႇဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၵေႃႉလႂ်ၽႂ်ၶႂ်ႈၵိၼ်ၽၵ်းၵပ်းၼမ်ႉၽိတ်ႉၶႃႈၼေႃႈ ၵေႃႈမႃးယွၼ်းၶႃႈ ၸၢႆးၶမ်းလၢဝ်လႆႈၼႆၶႃႈၼေႃႈ။ ၽုၵ်ႇမၢၵ်ႇတီႇဢိတ်း ၽုၵ်ႇငႃးၵေႃႈ မိူဝ်ႈပီၼႆႉ ၽုၵ်ႇၽိတ်းပႅတ်ႈၶႃႈၼေႃႈ။ ၶႃႈဢဝ် ၶႃႈၸၢင်ႈလူတ်ႉထႆၵႂႃႇ ၶႃႈထႆႁႂ်ႈတၢင်းၵွၼ်ႇ ၵႆဝၢၼ်ႈ ဝၢၼ်ႈယဝ်ႉ ၵမ်းၼႆႉ ၶႃႈသမ်ႉၶိုၼ်းဢဝ်ယႃႈၶႃႈယိူဝ်ႈၼႆႉၶႃႈၼေႃႈ သိတ်ႇၶႃႈၼေႃႈ။ ဢဝ်ငႃးၶႃႈၵွႆ ၶီႈတိင်းတူၼ်းပႅတ်ႈမူတ်းၶႃႈၼေႃႈ။ ဢၼ်ၵွႆၵေႃႈ ၵိုတ်းဢိတ်းဢွတ်းယဝ်ႉၶႃႈၼေႃႈ။ ၶႃႈဢဝ်ငႃးဝၢၼ်ႇ ယဝ်ႉၵေႃႈ ယႃႈၶႃႈယိူဝ်ႈသိတ်ႇ ၸွမ်းၵူၼ်ႈမၼ်းၼၼ်ႉၶႃႈၼႃႇ။ ဢဝ်ငႃးၶႃႈၵွႆ ပိူၼ်ႈႁဵတ်းၼၼ်ၼႆဝႃႇ ဢၼ်တီႈပိူၼ်ႈယၢမ်ႈႁဵတ်းၼႆႉ ပိူၼ်ႈဢဝ်ငႃးဝၢၼ်ႇႁႂ်ႈတၢင်းၵွႆ ဢဝ်ၸၢၵ်ႈထႆၵႂႃႇထႆ ၼႆဝႃႇ ၶဝ်ဝႃႈၶႃႈ ပေႃႈထဝ်ႈပေႃႈၵႄႇၶဝ်ၸိူဝ်းၼၼ်ႉၼေႃႈ။ ၸၢႆးၶမ်းလၢဝ် ၶႂ်ႈႁဵတ်းသမ်ႉထၢမ်ႁဝ်းၼႆဝႃႇ ၶဝ်ဝႃႈၶႃႈၼေႃႈ။ ၶႃႈၵေႃႈသမ်ႉႁူႉ ၶႃႈၵေႃႈၵႂႃႇၸၢင်ႈၵႃးၸၢၵ်ႈဢွၵ်ႇမႃးထႆ ႁေၵေႃႈ ဝႃႈထႆယဝ်ႉထႆယႃႇ ၶႅမ်ႉပၢင်ႇႁိုၼ်ႁိုၼ်ၼေႃႈ ၵေႃႈဢဝ်ငႃးဢွၵ်ႇၵႂႃႇပိုၼ်ၶႃႈၼေႃႈ။ ပေႃးပိုၼ်ၼေႃႈ ၶႃႈၶိုၼ်းဢဝ်ယႃႈၶႃႈယိူဝ်ႈၼႆႉၵႂႃႇသိတ်ႇ ဢဝ်ငႃးၶႃႈ ဢွၵ်ႇႁၢႆႁၢင်ႈႁၢႆၶႃႈၼေႃႈ။ တၢင်းသူၼ်ၼႆႉ တေဢွၵ်ႇႁႂ်ႈ 200 တူဝ်ၼႆႉၶႃႈယဝ်ႉ ၶႃႈတူၺ်း ၶႃႈဝႃႈ တေမႃးၽုၵ်ႇယၢင်ႇလီဝႃႈၼႆၼေႃႈ။ ၸဵၼ်ႇၸႃႇၵႂႃႇ ၸဵၼ်ႇၸႃႇမႃး ပီႈၼွင်ႉႁဝ်းၶဝ် ၵမ်ႈၽွင်ႈမႃးပၼ်တၢင်းထိုင်ဝႃႈ ၸၢႆးၶမ်းလၢဝ် ၽုၵ်ႇမၢၵ်ႇတီႇဢႃႈ ၼႆဝႃႈ မၢၵ်ႇတီႇၵေႃႈ ၵျၢင်ႉၵဝ် ၼႆဝႃႈ ၸၢမ်းတူၺ်းၶႃႈၼေႃႈ။ ၶႃႈၵေႃႈသင်ႇၵႂႃႇၼႂ်းတိၵ်ႉတွၵ်ႉၶႃႈၼေႃႈ။ ၶႃႈထၢမ်တူၺ်းၼႂ်းတိၵ်ႉတွၵ်ႉဝႃႈ ၼိုင်ႈထူင်ၼႆႉမီး 200 ၵႅၼ်ႇၼႆၼေႃႈ။ ယဝ်ႉၵေႃႈ ၼိုင်ႈထူင်ၼႆႉ 68 ဝၢတ်ႇၼႆၶႃႈၼေႃႈ။ သင်ႇမႃးသွင်ထူင်ၶႃႈၼေႃႈ သွင်ထူင် ၶဝ်ဝႃႈ ဢေႇ တေဢေႇဝႃႈၼႆ 138 ၶႃႈၼေႃႈ။ ၶႃႈၶိုၼ်းၵႂႃႇသိုဝ်ႉတီႈလၢၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇပေႃးယႂ်ႇတႄႉတႄႉဢႃႈ။ ဢၼ်ၼၼ်ႉ 400 ၶႃႈဝႃႈၼႃႇ 400 ၶႃႈဝႃႈ။ တေၸၢမ်းတူၺ်း ၽုၵ်ႇတူၺ်းၵွၼ်ႇၶႃႈၼေႃႈ တေပဵၼ်ၸိူင်ႉႁိုဝ်။ ဝႃႈပီႈၼွင်ႉၶဝ် လူဝ်ႇၽၵ်းၵပ်းၼမ်ႉၽိတ်ႉၼႆၵေႃႈ မႃးယွၼ်းတီႈၸၢႆးၶမ်းလၢဝ်လႆႈၶႃႈၼႃႈ။ ပီၼႆႉတႄႉ တေလႆႈၵိၼ်မၢၵ်ႇတီႇၸေႃး မၢၵ်ႇတီႇဢုပ်ႉ မၢၵ်ႇတီႇၵႅင်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ၵႆႉႁူပ်ႉထူပ်းၵၼ်ထႅင်ႈၶႃႈ ပီႈၼွင်ႉၶႃႈ။ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။